မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၽူႈဢုပ်ႉပိူင်ႇဝၢၼ်ႈၶူဝ်ဢုင် ဢွၼ်ၸတ်းႁဵတ်းပၢင်တေႃႇလွင်းၵၢၼ်ၽိတ်းပၵ်းပိူင်။ ၽၢႆႇဢုပ်ႉပိူင်ႇဝၢၼ်ႈၶူဝ်ဢုင် ၸႄႈဝဵင်းၵျွၵ်ႉမႄး ဢွၼ်ၸတ်းႁဵတ်းပၢင်တေႃႇလွင်း ၽွင်းဝၢၼ်ႈမိူင်းဢမ်ႇၼိမ်သဝ်း ၽူႈလၵ်ႉၵူၼ်းၵဝ်း လိူင်ႇၼမ်ၼႆယူႇ။ မိူဝ်ႈၼႂ်းဝၼ်းထီႉ 20 လိူၼ်ၸူႇလၢႆႇ ပီ 2022 လိူၼ် 8 လွင်ႈ 8 ၶမ်ႈ ပီတႆး 2116 ၼီႈ ၸွမ်းၼင်ႇမီးၶၢဝ်ႇဢွၵ်ႇမႃးၼၼ်ႉ လႆႈႁူႉဝႃႈ ၽူႈဢုပ်ႉပိူင်ႇဝၢၼ်ႈၶူဝ်ဢုင် ဢွၼ်ၸတ်းႁဵတ်းပၢင်တေႃႇပၢင်လွင်း ၼႂ်းၵျွင်းမုၼ်ၸဝ်ႈ ဢဝ်ပွႆးပထၢၼ်းၼႆႉ ႁဵတ်းၼႃႈတိူဝ်သေ ပိုတ်ႇၵၢၼ်တေႃႇၵၢၼ်လွင်း။ ဝၢၼ်ႈၶူဝ်ဢုင်ၼႆႉ မီးၼႂ်းဢိူင်ႇၶူဝ်မုင်း ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ၵဵဝ်ႇလူၺ်ႈလွင်ႈပၢင်တေႃႇပၢင်လွင်း ဢၼ်ၽူႈဢုပ်ႉပိူင်ႇဝၢၼ်ႈ လုင်းဢွင်ႇလႃႉ ဢွၼ်ႁူဝ်ၸတ်းႁဵတ်းၼႆႉ ပဵၼ်ၵၢၼ်ၽိတ်းပၵ်းပိူင်လႄႈ ၵူၼ်းဝၢၼ်ႈဢွၼ်ၵၼ်မႆႈၸႂ် ယွၼ်ႉၽူႈလၵ်ႉၵူၼ်းၸူၼ်လိူင်ႇၼမ်မႃး ဢမ်ႇမီးၽႂ်မႃးဢဝ်ႁူမ်ႇလူမ်ႈပၼ်သေဢမ်ႇၵႃး ၵၢင်ၶမ်ႈၵၢင်ၶိုၼ်း ၵူၼ်းဝၢၼ်ႈယင်းလႆႈပႂ်ႉယၢမ်းလဵပ်ႈဝၢၼ်ႈ ဢဝ်ႁူမ်ႇလူမ်ႈဝၢၼ်ႈႁင်းၵူၺ်းၼႆယူႇ။ ပၢင်တေႃႇလွင်းၼႆႉ မိူဝ်ႈဢွၼ်တၢင်း ၸတ်းႁဵတ်းတီႈ ၵျွင်းၼမ်ႉၸေႃႉ ၵျွင်းတွင်ၼဝ်ႈ ၵူဝ်ႇတွင်ႇ လုင်းဝိၼ်းထုၼ်းသေ မိူဝ်ႈလဵဝ်သမ်ႉ ၸတ်းႁဵတ်းယူႇတီႈၵျွင်းၶူဝ်ဢုင်ၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။